မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းလီ တွၼ်ႈတႃႇပီႈၼွင်ႉႁႅင်းၵၢၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ လႆႈဢုပ်ႇဢူဝ်း ႁဵဝ်ႇၵေႃႈႁၼ်လီဝႃႈ တေတေႃႇပၼ်ဝႂ်ၶႂၢင်ႉႁဵတ်းၵၢၼ်ၵႂႃႇထႅင်ႈ ဝႃႈၸိူင်ႉၼႆၶႃႈဢေႃႈ။ ႁဝ်းမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းသၢဝ် တရီႇၼုတ်ႉ ထဵၼ်းထွင် ၽွင်းလူင်ၾၢႆႇႁႅင်းၵၢၼ် လူင်ပွင်ၸိုင်ႈမိူင်းထႆး လႆႈဢွၵ်ႇမႃးလၢတ်ႈဝႃႈ တၢင်းၾၢႆႇၽူႈယႂ်ႇၵူၼ်းလူင် ၶၼရတ်ႉထမုၼ်းတရီး ႁၼ်လီ ပိူဝ်ႈတႃႇတေတေႃႇပၼ်ဝႂ်ၶႂၢင်ႉႁဵတ်းၵၢၼ်ပၼ် ပီႈၼွင်ႉႁႅင်းၵၢၼ် ၵူၼ်းမိူင်းလၢဝ်း မိူင်းႁူမ်ႈတုမ် လႄႈ ဝႅတ်ႉၼၢမ်းၼႆၶႃႈဢေႃႈ။ ၸွမ်းၼင်ႇတီႈဢၼ်ဝတ်းဝႂ်ပဵၼ်ၼႂ်းသႅၼ်း ၶၼရတ်ႉထမုၼ်းတရီး မိူဝ်ႈဝၼ်းထီႉ 24 လိူၼ်ထူၼ်ႈ 9 ပီ 2024 ဢၼ်လႆႈႁပ်ႉၶႂၢင်ႉႁဵတ်းၵၢၼ်ၵႂႃႇ တေႃႇပေႃးထိုင်ဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢၼ်ဢႃႇယုဝႂ်ႁဵတ်းၵၢၼ် တေၵႂႃႇသဵင်ႈၼႂ်းဝၼ်းထီႉ 31 လိူၼ်ထူၼ်ႈ 3 ပီၼႃႈၼၼ်ႉၼႆၶႃႈ။ ပေႃးယဝ်ႉၵေႃႈ ထႅင်ႈသႅၼ်းၼိုင်ႈၼႆႉသမ်ႉၼႆ ပဵၼ်ပီႈၼွင်ႉၵူၼ်းလၢဝ်း လႄႈ ဝႅတ်ႉၼၢမ်းၶႃႈၼေႃႈ။ ၸွမ်းၼင်ႇမတိၶၼရတ်ႉထမုၼ်းတရီး မိူဝ်ႈဝၼ်းထီႉ 4 လိူၼ်ထူၼ်ႈ 2 ပီ 2025 တီႈဢၼ်လႆႈႁပ်ႉၶႂၢင်ႉ ဢႃႇယုဢသၢၵ်ႈတေမူတ်း ၼႂ်းဝၼ်းထီႉ 13 လိူၼ်ထူၼ်ႈ 2 ပီ 2569 ဢမ်ႇၼၼ်ၵေႃႈ ပီ 2026 ၼႆၼေႃႈ ႁႂ်ႈၸၢင်ႈတေႃႇဝႂ်ၶႂၢင်ႉႁဵတ်းၵၢၼ်သေလႄႈ ႁဵတ်းၵၢၼ်ၵႂႃႇလႆႈထႅင်ႈ ၶၢဝ်းတၢင်း 1 ပီၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈထႅင်ႈဝႃႈ ပီႈၼွင်ႉႁႅင်းၵၢၼ်ၶႃႈၼေႃႈ ဝၢႆးလင်သေ မိူၼ်ၸိူင်ႉၼင်ႇဝႃႈ တေႃႇဝႂ်ၶႂၢင်ႉႁဵတ်းၵၢၼ် ဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၼႆ သမ်ႉတေလႆႈၶပ်းၶိုင်ႁဵတ်း ပိူၼ်ႈႁွင်ႉဝႃႈ ဝႂ်ႁပ်ႉႁွင်းတူဝ်ၸဝ်ႈၵဝ်ႇၼေႃႈ မိူၼ်ၸိူင်ႉပပ်ႉ CI ဝႃႈ ပပ်ႉၶၢမ်ႈမိူင်းဝႃႈ သင်ဝႃႈၸိူင်ႉၼႆ တေၵေႃႈတေလႆႈမီးပႃးဝီႇသႃႇၼႆၶႃႈၼေႃႈ ၵေႃႈတေလႆႈႁဵတ်းၵႂႃႇၸွမ်းပဵၼ်ၶၵ်ႉပဵၼ်တွၼ်ႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ပီႈၼွင်ႉႁႅင်းၵၢၼ်တင်းသွင်သႅၼ်းၼႆႉၼႆၶႃႈဢေႃႈ ၵေႃႈႁႂ်ႈလႆႈႁပ်ႉႁူႉၶၢဝ်ႇငၢဝ်းဝႆႉသေ ယဝ်ႉၵေႃႈႁၢင်ႈႁႅၼ်းတူဝ်တၼ်းဝႆႉၶႃႈ။ တေၸၢင်ႈၶပ်းၶိုင်မိူဝ်ႈလႂ် ဢၼ်ဝႃႈၼၼ်ႉတႄႉၵေႃႈ လူဝ်ႇလႆႈပႂ်ႉ ႁွင်ႈၵၢၼ်လူင်ၾၢႆႇၼႂ်းမိူင်း လႄႈ ႁွင်ႈၵၢၼ်လူင်ၾၢႆႇႁႅင်းၵၢၼ် ပိုၼ်ၽၢဝ်ႇလၢႆးႁူဝ်ယွႆႈယႅမ်ႉမၼ်း ဢွၵ်ႇမႃးထႅင်ႈၵမ်းၼိုင်ႈ ဝႃႈႁဵတ်းၸိူင်ႉၼႆၼႆၶႃႈ။ မိူဝ်ႈလဵဝ်ဢၼ်ႁဵတ်းလႆႈတႄႉၵေႃႈ ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ ႁၢင်ႈႁႅၼ်းဢၼ်ပဵၼ်ငိုၼ်းတွင်းဝႃႈ ပေႃးယဝ်ႉၵေႃႈ ႁၢင်ႈႁႅၼ်း ၽိုၼ်လိၵ်ႈၽိုၼ်လၢႆး ႁႂ်ႈတူဝ်တၼ်းၼၼ်ႉၶႃႈၼႃႇ။ ပေႃးဝႃႈပိူၼ်ႈပိုၼ်ၽၢဝ်ႇမႃးဝႃႈ တႄႇႁဵတ်းလႆႈယဝ်ႉၼႆၵေႃႈ ႁႂ်ႈၸၢင်ႈၶပ်းၶိုင်လႆႈၵမ်းလဵဝ်ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း တႅမ်ႈတၢင်ႇဝႆႉၵမ်းသိုဝ်ႈႁဵတ်းၼႆၶႃႈၼႃႇ။ ပီႈၼွင်ႉၶႃႈ မၢင်ၵေႃႉထွမ်ႇယဝ်ႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ လွင်ႈတၢင်းမၼ်းပဵၼ်ႁိုဝ်ၶႃႈလႃႇၼၼ်ႉၼႆ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ တီႈၼႂ်းမိူင်းထႆးၼႆႉ ဝတ်းဝႂ်တွၼ်ႈတႃႇပီႈၼွင်ႉႁႅင်းၵၢၼ်ၼႆႉ လႅပ်ႈတေမီးယူႇလၢႆလၢႆသႅၼ်းၶႃႈၼႃႇ။ မၼ်းဢမ်ႇၸႂ်ႈမိူဝ်ႈလဵဝ်ၵၼ် ယဝ်ႉၵေႃႈ ဢႃႇယုမၼ်းဢမ်ႇမူတ်းမိူဝ်ႈလဵဝ်ၵၼ် ႁဵတ်းၼႆၶႃႈၼႆ။ ၵွပ်ႈၼၼ်လႄႈ ပေႃးဝႃႈပီႈၼွင်ႉၶႃႈၶႂ်ႈႁူႉဝႃႈ ဝတ်းဝႂ်ပီႈၼွင်ႉၶႃႈၼၼ်ႉ ပဵၼ်သႅၼ်းလႂ်ၼႆၼၼ်ႉ ႁႂ်ႈပီႈၼွင်ႉၶႃႈတူၺ်းတီႈဢၼ်ပိူၼ်ႈတႅမ်ႈဝႆႉဝႃႈ မတိၶၼရတ်ႉထမုၼ်းတရီးၼႆၶႃႈၼေႃႈ ပဵၼ်ဝၼ်းလႂ် ႁဵတ်းၸိူင်ႉၼႆၼႃႇ။ ၶၢဝ်ႇငၢဝ်းဢၼ်မႃးပိုၼ်ၽႄႈမိူဝ်ႈလဵဝ်ၼႆႉ တွၼ်ႈတႃႇပီႈၼွင်ႉႁႅင်းၵၢၼ်သွင်သႅၼ်းၼႆႉတႄႉၵေႃႈ ပဵၼ်သႅၼ်းၸွမ်းၼင်ႇမတိၶၼရတ်ႉထမုၼ်းတရီး မိူဝ်ႈဝၼ်းထီႉ 24 လိူၼ်ထူၼ်ႈ 9 ပီ 2567 ၼႆၶႃႈၼေႃႈ။ ၵႂၢမ်းထႆးတႄႉၵေႃႈ ၶဝ်လႆႈတႅမ်ႈဝႆႉဝႃႈ ตามมติคณะรัฐมนตรีเมื่อวันที่ 24 เดือนกันยายน 2567 ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈသႅၼ်းၼိုင်ႈသမ်ႉၼႆ ตามมติคณะรัฐมนตรีวันที่ 4 กุมภาพันธ์ လိူၼ်ထူၼ်ႈ 2 ပီ 2568 ဝႃႈၼႆၼႆၶႃႈဢေႃႈ။ တီႈၼႂ်းဝတ်းဝႂ်ပီႈၼွင်ႉၶႃႈၼၼ်ႉ ၶဝ်လႆႈတႅမ်ႈဝႆႉတႅၵ်ႇလႅင်းၶႃႈၼေႃႈဝႃႈ ဝတ်းဝႂ်ပီႈၼွင်ႉၶႃႈၼၼ်ႉ ပဵၼ်သႅၼ်းလႂ် ပဵၼ်သႅၼ်းမတိဢၼ်လႂ်လႄႈ ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈႁၢင်ႈႁႅၼ်းတူဝ်တၼ်းၼၼ်ႉၼႆၶႃႈၼေႃႈ ၶႅၼ်းတေႃႈသိုပ်ႇမွၵ်ႇလၢတ်ႈပၼ်ၵၼ်ၵႂႃႇသေၵမ်းၼႆၶႃႈ။ လွင်ႈဝတ်းဝႂ်ၼႆႉၵေႃႈ လမ်ႇလွင်ႈ ယဝ်ႉၵေႃႈ လွင်ႈယႂ်ႇၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈပဵၼ်သႅၼ်းဢၼ်ဢႃႇယုမူတ်း မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2025 ၼၼ်ႉၶႃႈၼေႃႈ ၵေႃႈႁႂ်ႈႁိပ်ႈၼႅတ်ႈၶပ်းၶိုင်ၶႃႈၼေႃႈ။ ၶၵ်ႉတွၼ်ႈမိူၼ်ၸိူင်ႉၼင်ႇဝႃႈ ထတ်းပၢႆးယူႇလီလႄႈ ၸၢႆႇငိုၼ်းၼႆႉ ပိူၼ်ႈပၼ်ၶိင်ႇၶၢဝ်းယၢမ်း တေႃႇထိုင်ဝၼ်းထီႉ 13 လိူၼ်ထူၼ်ႈ 12 ၼႆႉၶႃႈၼႃႇ။ လွင်ႈၶိုပ်ႈၼႃႈမၼ်းၼႆႉတႄႉၵေႃႈ တေႃႇထိုင်မိူဝ်ႈလဵဝ် ဢမ်ႇပႆႇလႆႈႁူႉဝႃႈ ၸွင်ႇပိူၼ်ႈတေတိူဝ်းၶႂၢၵ်ႈထႅင်ႈၼၼ်ႉၶႃႈၼႃႇၼေႃႈ။ ၵေႃႈႁႂ်ႈလႆႈၶပ်းၶိုင် ႁႂ်ႈယဝ်ႉၸွမ်းၼင်ႇၶိင်ႇၶၢဝ်းယၢမ်း တီႈဢၼ်လူင်ပွင်ၸိုင်ႈၶဝ်မႃးတၢမ်းဝႆႉၼၼ်ႉသေၵမ်းၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇလႆႈယၢပ်ႇလႄႈ ၼင်ႇႁိုဝ်တေဢမ်ႇတူၵ်းလူၼ်ႈၼၼ်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ မႂ်ႇသုင်ၶႃႈ။